မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၾူၼ်တူၵ်းထပ်းၵၼ်လၢႆဝၼ်းႁၢဝ်ႈႁႅင်း ႁဵတ်းႁႂ်ႈၾၢႆမိူင်းပၢႆး လႆထူမ်ႈတူင်ႈႁႆႈၼႃးၶွင်ၵူၼ်းမိူင်းဝဵင်းၽၢႆၶုၼ် လူႉသုမ်းဢမ်ႇယွမ်းမိုၼ်ႇဢေႇၵႃႇ ဝႃႈၼႆ။ ၼႂ်းၵၢင်လိူၼ်ဢွၵ်ႇထူဝ်ႇပႃႇ ပီ 2023 ၼႆႉမႃး ၾၢႆမိူင်းပၢႆးယိုင်ႈၶိုၼ်ႈ လႆထူမ်ႈတူင်ႈႁႆႈၼႃးၶွင်ၵူၼ်းမိူင်းၸႄႈဝဵင်းၽၢႆၶုၼ် ၸိုင်ႈတႆးပွတ်းၸၢၼ်း လူႉသုမ်းဢမ်ႇယွမ်းမိုၼ်ႇဢေႇၵႃႇ။ ၼႃးမၢင်တူင်ႈ ယွၼ်ႉလႆႈသွမ်ႈတူၵ်းလိုၼ်းၼႆလႄႈ တူၼ်ႈၶဝ်ႈပႆႇတၼ်းလိူင် ၸဝ်ႈၼႃးမႆႈၸႂ်ၵူဝ်ဢမ်ႇတၼ်းဢဝ်ၶိုတ်း ၵူဝ်တူၼ်ႈၶဝ်ႈလူႉၵွႆၼဝ်ႈပႅတ်ႈၸိူဝ်းၼႆႉ ဝႃႈၼႆ။ ၸဝ်ႈၼႃးၸႄႈဝဵင်းၽၢႆၶုၼ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ တူင်ႈၼႃးဢၼ်ထုၵ်ႇၼမ်ႉထူမ်ႈၼႆႉ ပဵၼ်တူင်ႈၼႃးဢၼ်ၽုၵ်ႇသွမ်ႈၸွမ်းၾင်ႇၾၢႆၼွင်မိူင်းပၢႆး။ ဢၼ်တူင်ႈၼႃးထုၵ်ႇၼမ်ႉထူမ်ႈၸိူဝ်းၼႆႉ ပဵၼ်ၶဝ်ႈၼႃးပီ ၵမ်ႈၼမ်တေပဵၼ်ၸဝ်ႈၼႃးဢၼ်ၽုၵ်ႇသွမ်ႈတူၵ်းလႃႈတူၵ်းလိုၼ်းၸိူဝ်းၼၼ်ႉၶႃႈဢေႃႈ ဝႃႈၼႆ။ ဢၼ်ၼမ်ႉၾၢႆမိူင်းပၢႆး လုပ်ႇထူမ်ႈၼႃးၶွင်ၵူၼ်းမိူင်းၸႄႈဝဵင်းၽၢႆၶုၼ်ၼႆႉ ၶႂ်ႈဝႃႈမီးမႃးၵူႈပီၶႃႈယဝ်ႉ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇၸွႆႈၸတ်းႁဵတ်းသင်ပၼ်။ ပီၼႆႉ ၸဝ်ႈၼႃးလႆႈလူင်းတိုၼ်းလၢင်းၽုၵ်ႇသွမ်ႈ 1 ဢေႇၵႃႇ လႆႈဢမ်ႇယွမ်း 500,000 ပျႃးၼႆယဝ်ႉ။ ဢိင်ၼိူဝ်လွင်ႈၼမ်ႉထူမ်ႈတူင်ႈႁႆႈၼႃးၶွင်ၵူၼ်းမိူင်းၽၢႆၶုၼ်ၼႆႉ ၽူႈမီးပုၼ်ႈၽွၼ်းၶဝ် ဢမ်ႇမႃးတူၺ်းသင်ပၼ် ဢမ်ႇမႃးႁဵတ်းသင်ပၼ် ပွႆႇႁႂ်ႈၼမ်ႉထူမ်ႈၸိူဝ်းၼႆႉမႃးၵူႈပီၶႃႈယဝ်ႉ။ ႁဝ်းၶႃႈလႆႈလူင်းတိုၼ်းလၢင်းၽုၵ်ႇသွမ်ႈၼႆႉ 1 ဢေႇၵႃႇ လႆႈဢမ်ႇယွမ်း 500,000 ပျႃးၶႃႈဢေႃႈ။ ၸဝ်ႈၼႃးမၢင်ၸိူဝ်း ၵၼ်ႉလူင်းတိုၼ်းလၢင်း ႁဵတ်းတႄႉႁဵတ်းဝႃႈသေ ထိုင်ၶၢဝ်းလူဝ်ႇပၢတ်ႇဢဝ်မႃး ထုၵ်ႇၼမ်ႉထူမ်ႈလူႉၵွႆၼဝ်ႈပႅတ်ႈၵေႃႈ ယၢမ်ႈမီးမႃးတင်းၼမ်ၶႃႈယဝ်ႉ။ ၸဝ်ႈၼႃးဝဵင်းၽၢႆၶုၼ် သိုပ်ႇလၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းၸႄႈဝဵင်းၽၢႆၶုၼ်ၼႆႉ ပိုင်ႈဢိင်ၵၢၼ်သူၼ်ၵၢင်ၼႃးပဵၼ်ပိူင်လူင်။ သူၼ်ႁႆႈၼႃးထုင်ႉၼႆႉၵေႃႈ လႆႈပိုင်ႈဢိင်ၸႂ်ယႂ်ႇ ၼမ်ႉဢၼ်လုၵ်ႉတီႈၾၢႆမိူင်းပၢႆးၼၼ်ႉ မႃးလေႃႇလဵင်ႉၵူၺ်း။ ၼမ်ႉဢၼ်လုၵ်ႉတီႈၾၢႆၼႆႉ ၶိုၼ်းပဵၼ်ၼမ်ႉမႄႈၽီလူးသေ လႆလူင်းၵႂႃႇပဵၼ်တၢၵ်ႇလူင်လေႃးပီႇတႃႇ ဢၼ်ႁဵတ်းဢွၵ်ႇၾႆးၾႃႉသေ သူင်ႇၾႆးပၼ်လႅင်း တူဝ်ႈပတ်းပိုၼ်ႉမိူင်းႁူမ်ႈတုမ်။ ၼမ်ႉၾၢႆဢၼ်လူၼ်ႉၼွင်းထူမ်ႈၼႃးၼႆႉ ယင်းလႆႈလႆၶဝ်ႈထူမ်ႈထိုင်သူၼ်ၶဝ်ႈၵၢပ်ႇၵူၼ်းမိူင်း ၸိူဝ်းမီးၼႂ်းပိုၼ်ႉတီႈ တီႈတႅင်ႇ တီႈယၢၼ်းၸိူဝ်းၼႆႉ လူႉသုမ်းထႅင်ႈတင်းၼမ် ၵူၼ်းပိုၼ်ႉတီႈလၢတ်ႈ။ ၽွင်းၵူၼ်းမိူင်းပၢႆးၽၢႆၶုၼ် လႆႈထူပ်းၽေးၼမ်ႉထူမ်ႈ ၽေးသိုၵ်းသိူဝ်ယူႇၸိူဝ်းၼႆႉ ၼႂ်းၼွင်ႁၢႆးယႃႈ ဢၼ်တိတ်းၸပ်းတင်းၾၢႆမိူင်းပၢႆးၼၼ်ႉတႄႉ သိုၵ်းမၢၼ်ႈၸႂ်ႉႁဵတ်းပွႆးၽြႃးၸၢမ်ႇၵဝ်ႈတွၼ်ႈ ပၢင်ပွႆးတႄႉ တႄႇဝၼ်းထီႉ 15 လိူၼ် 10 ပီ 2023 ၼႆႉၵႂႃႇ ဝႃႈၼႆ။ ၶႃႈပဵၼ်ၸၢႆးယွတ်ႈၶမ်းၶဝ် မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။